ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 3 လိူၼ်ဢေႇပရႄႇ ပီ 2025 လိူၼ် 5 ၶိုၼ်ႈမႃး ဝႃႈလႆႈ 6 ၶမ်ႈ။ ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ပွၵ်ႈၵမ်းထူၼ်ႈသၢမ် တီႈဢိူင်ႇၵၢတ်ႇၵူႇ ၸႄႈဝဵင်းၸွတ်ႇတလူင်းၸေႊ တွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈ ႁဝ်းတေလႆႈမႃး သပ်းလႅင်းလၢႆးၸၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃဢၼ်ယွတ်ႈထမ်းဢၼတ်ႉတ ၵပ်းၵၢႆႇလူၺ်ႈလွင်ႈ ၵၢၼ်ၸၢင်ႈတိုဝ်းၵမ်ပတိပတ်ႉ ၼႆႉလႄႈ ႁဝ်းပေႃးတေမေႃဝႆႉဝၢင်းတူဝ်ဝၢင်းၸႂ်လႆႈၼၼ်ႉ ၼႆႉၵေႃႈပဵၼ်ၶၢဝ်းယၢမ်း ပၢႆးၶိုၼ်ႈ တင်ႈတႄႇဢဝ် 8 မူင်း တေႃႇထိုင် 10 မူင်းၼႆႉ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇၼႆႉ လႄႈ ႁဝ်းပေႃးတေ မေႃဝႆႉဝၢင်းၸႂ် တေလႆႈႁဵတ်းၸိူင်ႉႁိုဝ် ႁဵတ်းလွၵ်းလၢႆး ၸိူင်ႉႁိုဝ်ၼႆၼႃႇ ႁဝ်းပေႃးတေလႆႈသိုပ်ႇ ႁႃးထႃႇထၢၼ်ႇႁၢၼ်လႄႈ ႁွတ်ႈၸွတ်ႇထိုင်တီႈ လွင်ႈတၢင်းယင်းဢၢၼ်း ၵွပ်ႈပိူဝ်ႈၼၼ်ၼႆႉ ၵေႃႈလမ်ႇလွင်ႈမၼ်းတႄႉၼႆႉၵေႃႈ ဢၼ်ၽႃႈဢမ်ႇဝၢင်းလႆႈလႃးလႃးၼၼ်ႉ ဢထိထၢၼ်ႇၶွင်ႁဝ်း ႁွင်ႉဝႃႈ သၸ်ႉၸႃႇၵေႃႈဝႃႈ သၸ်ႉၸႃႇပႃႇရမီႇၼႆႉၵေႃႈဝႃႈ တေလႆႈမီးသၸ်ႉၸႃႇ ၼႂ်းတူဝ်ၼႂ်းၸႂ်၊ လႆႈမီးဢထိထၢၼ်ႇ ၼႂ်းတူဝ်ၼႂ်းၸႂ်၊ ၼႆႉလႆႈမီးဝီႇရိယ တၢင်းၶတ်းၸႂ်ၼၼ်ႉ ယွၼ်ႇယၢၼ်းလွင်ႈတၢင်းၶတ်းၸႂ်ၼၼ်ႉ ၼႆႉၵေႃႈပဵၼ် ပဵၼ်ၶေႃႈၼမ်လွင်ႈလိူဝ်ပိူၼ်ႈတီႈသုတ်း။ ယွၼ်ႉပိူဝ်ႈၼၼ်ၼႆႉ ဢွၼ်တၢင်းသုတ်းၼႆႉၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်းၼႆႉ ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ ထူၺ်ႈလီလူင်း ထူၺ်ႈၸႂ်ၶဝ်ႈဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇရု ပွင်းၵိူတ်ႇပႅပ်ႈတၢႆၼႆ ၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ဢၼ်သၽေႃးတီႈမၼ်းဢမ်ႇဢုပိူင်ႇလႆႈ ဢဝ်တင်ႈတႄႇၸိူဝ်ႉဢဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်းမီးႁဝ်း တီႈဢၼ်ႁဝ်းဢုပိူင်ႇၽွင်ႈဢမ်ႇလႆႈၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇယူႇ ဢမ်ႇၶႂ်ႈပွင်းၵေႃႈပွင်း ဢမ်ႇၶႂ်ႈပႅပ်ႈၵေႃႈပႅပ်ႈယူႇ။ တီႈတႄႉမၼ်းၼႆႉ ၶႂ်ႈႁဝ်းဢၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိူဝ်ႉဢဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းတႄႉၼႃႇ ပဵၼ်ဢၼတ်ႉတ။ ၼႆႉႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈတူဝ်ၼၼ်ႉ။ သွင်မႃးၼႆႉ ၵပ်းၵၢႆႇလူၺ်ႈလွင်ႈၸႂ် ၸႂ်တီႈမၼ်းပဵၼ်ယူႇၵေႃႈ ႁူႉဢၼ်တၼ်းၸွမ်း တီႈၸႂ်ဢၼ်ၽူင်ႉၽူင်ႉပိဝ်ပိဝ် ဝူၼ်ႉၵႂႃႇၵႃႈဝႃႈၵႃႈပဵၼ် ၸႂ်ဢၼ်ၼိမ်သဝ်းၼၼ်ႉ ၼႆႉၵေႃႈ ပေႃးႁဝ်းမႃးဝူၼ်ႉထတ်းသၢင်လွင်ႈၸႂ်ၼႆႉၵေႃႈ မၼ်းၵေႃႈပဵၼ်တြႃးၼၼ်ႉၵေႃႈ ၸႂ်ႈဝႃႈတူၺ်းတူဝ်လၢႆၵူၺ်း။ ၸႂ်တီႈမၼ်းပဵၼ်ၵေႃႈ ႁူႉဢၼ်တၼ်းၸွမ်း မၼ်းၽူင်ႉပိဝ်ၸိုဝ်ႈ တၢင်းလင်ႁႃႉ တၢင်းၼႃႈႁႃႉ မၼ်းပိဝ်ၵႂႃႇတၢင်းလင်ၵေႃႈ ႁူႉဝႃႈမၼ်းပိဝ်ၵႂႃႇတၢင်းလင်၊ မၼ်းပိဝ်တၢင်းၼႃႈ ႁူႉဝႃႈမၼ်းပိဝ်တၢင်းၼႃႈ။ ဢၼ်မၼ်းဝူၼ်ႉသင်လႃးလႃးၵေႃႈ ႁူႉဝႃႈမၼ်းဝူၼ်ႉသင်လႃးလႃး။ ဢၼ်မၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼႆၵေႃႈ ႁူႉဝႃႈမၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်။ ၼႆႉပွင်ႇဝႃႈ ႁူႉဢၼ်တၼ်းၸွမ်းၸႂ်တီႈမၼ်းပဵၼ် ၵူၺ်းၵႃႈ ဢမ်ႇၸၢင်ႈၵႂႃႇဢုပိူင်ႇၽွင်းငမ်းၼိူဝ်မၼ်းလႆႈ။ ထမ်ႇမတႃႇၶွင်ၸႂ်ၼႆႉ မၼ်းတိုၼ်းပဵၼ်ၶွင်မၼ်းၸိူင်ႉၼၼ်ၼႃႇ။ ႁဝ်းတေၵႂႃႇႁႄႉႁပ်ႉတပ်ႉဝႃႈ ယႃႇပေၽူင်ႉႁႂ်ႈပိဝ် ႁႂ်ႈၼိမ် ဝႃႈလႆႈ။ ၵွပ်ႈပိူဝ်ႈ ပေႃးမၼ်းပႆႇႁၼ်ၸဵပ်းၼႆ မၼ်းတိုၼ်းပိဝ်တိၵ်းတိၵ်းဢႃႈ။ ပေႃးႁၼ်ၸဵပ်းမႃး ႁၢမ်ႈၵူဝ်ၶႃႈၼႃႇ၊ ပေႃးႁၼ်ၸဵပ်း ႁၢမ်ႈၵူဝ်တၢႆဢႃႈ။ ပေႃးဢမ်ႇပႆႇႁၼ်ၸဵပ်း ႁၢမ်ႈပိဝ်၊ ပေႃးပိဝ် ႁၢမ်ႈ သမ်ႉၶႂ်ႈႁႂ်ႈမၼ်းၼိမ်ၼႃႇ၊ ပေႃးမၼ်းၼိမ်မႃးၼႆ သမ်ႉၵူဝ်ၶႃႈၼႃႇ။ ဢၼ်လႂ်ၵေႃႈ ဢမ်ႇသၢင်ႇထုၵ်ႇ။ တီႈတႄႉ ပေႃးႁဝ်းမေႃဢဝ်ၵေႃႈ ဢၼ်ပိဝ်ၵေႃႈ ပဵၼ်တြႃးၼၼ်ႉၼႃႇ။ ပေႃးၶႂ်ႈႁႂ်ႈမၼ်းၼိမ်မႃးၼႆၵေႃႈ လူဝ်ႇႁတ်းၼၼ်ႉၼႃႇ။ ဢၼ်ၵေႃႈ ဝၼ်းၼၼ်ႉ ၼႂ်းၸႂ်ၼႆႉ တီႈမၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ် ဢမ်ႇမီးၶွပ်ႇမီးလႅၼ်ၼၼ်ႉ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆႉ မၼ်းၸင်ႇလႆႈပဵၼ်ၸိူင်ႉၼၼ် ပဵၼ်ဢၼတ်ႉတ။ ၵေႃႈလႆႈသၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇမူၼ်ႈသိူဝ်းသႃႇၸႂ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ဢုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ မၼ်းၸိူင်ႉဢၼ်ပျေႃႇမူၼ်ႈသိူဝ်း မၼ်းသမ်ႉၵူဝ်ဢၼ်တုၵ်ႉၶ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶမၼ်းပေႃႇမႃးၵိုတ်းၵေႃႈယဝ်ႉ ယႃႇပေၵူဝ်၊ သုၶမၼ်းပေႃႇမႃးၵိုတ်းၵေႃႈယဝ်ႉ ယႃႇပေၼႅတ်ႈၸူမ်းတူဝ်၊ ဢုပဵၵ်ႉၶႃမၼ်းပေႃႇမႃးၵိုတ်းၵေႃႈယဝ်ႉ ယႃႇပေၶၢၼ်ႉ။ ၵွပ်ႈပိူဝ်ႈတုၵ်ႉၶၼၼ်ႉၼႆႉၵေႃႈ ဢမ်ႇမၼ်ႈၵိုမ်း ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ သုၶၼၼ်ႉၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ ဢုပဵၵ်ႉၶႃၼၼ်ႉၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ ၵူၺ်းၵႃႈ ၵႃႈၸူဝ်ႈဢၼ်ႁဝ်းတေမေႃ ၽႃႈဝၢင်းတူဝ် ၽႃႈဝၢင်းၸႂ် ၽႃႈဝၢင်းၸဵပ်းလႆႈၼၼ်ႉ ပိူင်လူင်မၼ်းတႄႉ ၼိုင်ႈ ႁဝ်းလူဝ်ႇလႆႈမီးသတ်ႉထႃႇ ယုမ်ႇယမ်သတ်ႉထႃႇ ၼႂ်းဢၼ်ႁဝ်းၵျၢင်ႉတိုဝ်းၵမ်တြႃးၼႆႉ ယႃႇပေယွၼ်ႇယၢၼ်းလွင်ႈတၢင်းသတ်ႉထႃႇ။ ႁဝ်းႁဵတ်းဢၼ်လႂ်ၵေႃႈ ၵွပ်ႈပိူဝ်ႈႁဝ်းမီးသတ်ႉထႃႇ ႁဝ်းမီးၸေႇတၼႃႇ မီးသတ်ႉထႃႇ မီးလွင်ႈတၢင်းယုမ်ႇယမ်လႄႈ ႁဝ်းၸင်ႇလႆႈမႃးႁဵတ်းၵၢၼ်တြႃးၵၼ်ၼၼ်ႉ။ ဢၼ်ၼႆႉၵေႃႈ ပေႃးမိူဝ်ႈလႂ်ၼႆႉ ႁဝ်းၵူဝ်ႁဝ်းၵၢၼ်ႉ ႁဝ်းၶႂ်ႈပေႃးမႃးမိူဝ်ႈလႂ်ၼႆႉၵေႃႈ ဢဝ်ႁႅင်းသတ်ႉထႃႇၼႆႉ ၶိုဝ်းဢဝ်ၶဝ်ႈဢူၵ်းၶဝ်ႈၸႂ် ပိူင်လူင်မၼ်းၼႃႇ။ သွင်မႃးၼႆႉ ႁႅင်းဝီႇရိယ လွင်ႈတၢင်းၶတ်းၸႂ်ၼႆႉ မၼ်းမႃးၼႂ်း ၽူဝ်းထိပၵ်ႉၶိယ 37 ၼၼ်ႉၼႃႇ ပိထမ်ႇဢရိယၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇၼၼ်ႉ ပေႃးဝႃႈ သတ်ႉထႃႇ ဢိၼ်ႇတရိယေႇ ယဝ်ႉၵေႃႈ ဝီႇရိ ဢိၼ်ႇတရိယေႇၼႆႉ မီးဝီႇရိယၼႆႉ လႆႈမီးဝီႇရိယ တၢင်းၶတ်းၸႂ်။ သတ်ႉထႃႇဝႃႈၼၼ်ႉ သတ်ႉထႃႇၼိူဝ်ၽြႃး တြႃး သင်ႇၶႃႇ၊ သတ်ႉထႃႇၼိူဝ်ဢၼ်ၶေႃႈဢၼ်ႁဝ်းလႆႈႁဵတ်းၵၢၼ်တြႃးၼႆႉ ဢမ်ႇၸႂ်ႈၵႂႃႇၼႄးဢၼ်ၼၼ်ႉ ၼႄးဢၼ်ၼႃႈ ၽိတ်းဢၼ်ၼႆႉ ၽိတ်းဢၼ်ၼၼ်ႉ ဢမ်ႇၸႂ်ႈ။ လႄႈ ပေႃးသတ်ႉထႃႇၽြႃး တြႃး သင်ႇၶႃႇၼႆႉ ဢၼ်မျၢတ်ႈလွၼ်ႉတွၼ်းၵႄႈလိူဝ်ၽြႃး တြႃး သင်ႇၶႃႇၼႆႉ ဢမ်ႇမီးဢၼ်လႂ်ယဝ်ႉ။ ႁဝ်းယႃႇပေဢဝ်လွင်ႈတၢင်ႇၸိူဝ်ႉတၢင်ႇလွင်ႈ မႃးၼီႈၸၢၵ်ႈမႃးယႃႉၵဝ်းႁဝ်း ၵႂႃႇၼႄးဢၼ်ၼႆႉ ၼႄးဢၼ်ၼၼ်ႉ ၵႂႃႇထၢင်ႇဢၼ်ၼႆႉ ထၢင်ႇဢၼ်ၼၼ်ႉၼႆႉ ပွင်ႇဝႃႈ မၼ်းသတ်ႉထႃႇၼိူဝ်ၽြႃး တြႃး သင်ႇၶႃႇတႄႉ။ ၵွပ်ႈပိူဝ်ႈၼၼ် တၢင်းလင်ပူၼ်ႉမႃးၼႆႉ ၶႂ်ႈႁဵတ်းလီၸႃႉသင်ၵေႃႈ မၼ်းယဝ်ႉသုတ်းသဵင်ႈယဝ်ႉ ဢမ်ႇဢဝ်ၶိုၼ်းလႆႈ။ တၢင်းၼႃႈတီႈဢၼ်ယင်းပႆႇထိုင်ၵေႃႈ ယႃႇပေၵႂႃႇလၢမ်းဝူၼ်ႉ။ ဢၼ်လမ်ႇလွင်ႈၼႆႉ လူဝ်ႇႁဵတ်းပၸ်ႉၸုပၼ်ႇ ႁႂ်ႈလီတီႈသုတ်းၼၼ်ႉၼႃႇ။ ၼႆႉပဵၼ်ၶေႃႈလမ်ႇလွင်ႈၼႂ်းပိူၼ်ႈတီႈသုတ်း။ ၵေႃႈၼႂ်းဝီႇရိယ ဢိၼ်ႇတရိယေႇ လႆႈမီးလွင်ႈတၢင်းၶတ်းၸႂ်ဢၼ်သုင်သုတ်းၼႆႉၼႃႇ။ ၶတ်းၸႂ်ၸိူင်ႉႁိုဝ်လႃႇ၊ ပေႃးႁဝ်းလႆႈၼင်ႈဢထိထၢၼ်ႇၵႂႃႇယဝ်ႉ ၼႂ်းၶၢဝ်းတၢင်းမၼ်းပႆႇထိုင် 2 ၸူဝ်ႈမူင်းၼၼ်ႉ ႁဝ်းၵေႃႈယႃႇပေၽိုၼ်ႉ ယႃႇပေၼိုင် တင်ႈသဵတ်ႈၸႃႇဢထိထၢၼ်ႇလီလီ။ ၼင်ၶႂ်ႈလွၵ်ႈ ပွႆႇမၼ်းလွၵ်ႈ၊ ၼိူဝ်ႉၶႂ်ႈသဵင်ႈ ပွႆႇမၼ်းသဵင်ႈ၊ ဢဵၼ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ လုၵ်ႇၶႂ်ႈႁၵ်း ပွႆႇမၼ်းႁၵ်း၊ လိူတ်ႈၶႂ်ႈႁႅင်ႈ ပွႆႇမၼ်းႁႅင်ႈၼႃႇ။ ပေႃးဢမ်ႇပႆႇထိုင်ၶၢဝ်းယၢမ်းၼႆႉၵေႃႈ တေဢမ်ႇၽိုၼ်ႉၼိုင်ၼႆ။ ဢၼ်ၼႆႉ ၶိုဝ်းလႆႈမီးလွင်ႈတၢင်းဢထိထၢၼ်ႇ လႆႈမီးလွင်ႈတၢင်းဝီႇရိယ ထိုင်တီႈထိုင်တၢင်း။ ၵေႃႈလႆႈသၢမ်မႃးၼႆႉ ႁႂ်ႈမီးသတိ ဢိၼ်ႇတရိယေႇ လႆႈမီးသတိ တိုၼ်ႇႁူႉတူဝ်ဝႆႉသေႇသေႇ ပေၵုင်ႇၵႃႈဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်ၼၼ်ႉ ဢၼ်ႁဵတ်းၵၢၼ်ဢၼ်လႂ်ၵေႃႈ ႁႂ်ႈပွင်ႇသႅင်လႅင်းၸႂ်ၵၢၼ်ဢၼ်ၼၼ်ႉ။ ၶွင်ဢၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႆႉၵေႃႈ ႁႂ်ႈၶုၵ်းၸႂ်လႆႈၵၢၼ်တြႃးတိၵ်းတိၵ်းၵႄႈ။ ဢၼ်ႁဝ်းထုၵ်ႇတီႈႁႃ ထုၵ်ႇတီႈႁၼ်ၼၼ်ႉ လူဝ်ႇလႆႈႁႃသင် ႁႃဢၼတ်ႉတ၊ ႁၼ်သင် ႁၼ်ဢၼတ်ႉတ။ တတ်းသင်ၼႆ တတ်းဢတ်ႉတၼႆႉ ထိုင်သင် ထိုင်ၵႂႃႇတီႈပဵၼ်ဢမတ။ ႁႃႁႂ်ႈမၼ်းႁၼ်ဢၼတ်ႉတ ၼႂ်းရုပ်ႈၼၢမ်ႇၶၼ်ႇထႃႇ။ ပေႃးႁူႉဝႃႈမၼ်းပဵၼ်ဢၼတ်ႉတယဝ်ႉၼႆ ဢၼ်လႂ်တီႈပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼၼ်ႉ ၵွၵ်းဢွၵ်ႇ တတ်းဢွၵ်ႇ ၸင်ႇဝႃႈႁႃႁၼ် ယဝ်ႉၵေႃႈတတ်းၼႃႇ ႁႃႁၼ်တႅပ်းၼႃႇ ပေႃးတႅပ်းၼႃႇ ပေႃးၶၢတ်ႇယဝ်ႉၵေႃႈထိုင်ဢႃႇ။ ဢၼ်ၼႆႉ သမႃႇထိ ဢိၼ်ႇတရိယေႇၼႆႉ ဢၼ်ႁဝ်းၼင်ႈယူႇၼႆႉ ယႃႇပေမၼ်းၵိူင်းတႃႇတၢင်းသၢႆႉ၊ ယႃႇပေမၼ်းၵိူင်းၵႂႃႇတၢင်းၶႂႃ၊ ယႃႇပေမၼ်းၵူမ်ႈမႃးတၢင်းၼႃႈ၊ ယႃႇပေမၼ်းလူမ်ႉၵႂႃႇတၢင်းလင်ၼႆႉ ၸင်ႇဝႃႈ ၵၢၼ်ဢၼ်ႁဝ်းဝႆႉဝၢင်းတူဝ်ဝၢင်းၸႂ်ၼၼ်ႉၼႆႉ ပေႃးႁိုင်သၢင်ႇထုၵ်ႇတႄႉ ယႃႇပေယၢၼ်းၼႃႇ၊ ပေႃးႁဝ်းယၢၼ်းၼႃႇ ၵမ်းၶႂ်ႈၼွၼ်းၼႃႇ ၵမ်းပေႃးငဝ်လပ်းငဝ်ၼွၼ်းဢဝ် ပေႃးမၼ်းယၢၼ်းၼႃႇၵေႃႈ ပေႃးမၼ်းၶဵင်ႈၼႃႇၼႆၵေႃႈ ႁၢမ်ႈၸဵပ်းဢႃႈ။ တႄႇဝႃႈ ၶဵင်ႈၼႃႇၵေႃႈ ဢမ်ႇပေႃးၶႅမ်ႉ၊ ယၢၼ်းၼႃႇၵေႃႈ ဢမ်ႇပေႃးၶႅမ်ႉၼႆ ၵပ်းၵၢႆႇလူၺ်ႈ ၵၢၼ်ဝႆႉဝၢင်းတူဝ်ၸႂ်ႁဝ်းၼႆႉ ဢမ်ႇၸႂ်ႈဝႃႈ ၵပ်းၵၢႆႇလူၺ်ႈလွင်ႈႁဝ်းၼင်ႈလႄႈ 2 ၸူဝ်ႈမူင်းၼႆႉ ၶဵင်ႈၼႃႇလူးၼႆ မၼ်းဢမ်ႇၸႂ်ႈၸိူင်ႉၼၼ်။ လွင်ႈဝႆႉဝၢင်းၸႂ်ႁဝ်း ပေႃးႁဝ်းၼင်ႈၵႂႃႇယဝ်ႉၼႆၵေႃႈ လွင်ႈဝၢင်းဝႆႉတူဝ်ဝၢင်းၸႂ်ႁဝ်းၼၼ်ႉ ပေႃးတူဝ်ႁဝ်းၶဵင်ႇၵေႃႈ ၸႂ်ႁဝ်းၵေႃႈၶဵင်ႇဢႃႈ။ ပေႃးတူဝ်ႁဝ်းယွၼ်ႇယၢၼ်းၼႆၵေႃႈ ၸႂ်ႁဝ်းၵေႃႈယွၼ်ႇယၢၼ်းၸွမ်းဢႃႈ။ ၸင်ႇဝႃႈ မၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင်ၼၼ်ႉ တူဝ်ၵေႃႈယႃႇပေၶဵင်ႇ ၸႂ်ၵေႃႈယႃႇပေၶဵင်ႇ ဝႆႉၸႂ်ၵၢင်ၵၢင် ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ၼၼ်ႉၼႃႇ။ ပေႃးဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ၼႆႉ ပဵၼ်သဵၼ်ႈတၢင်းသၢႆၵၢင် သဵၼ်ႈတၢင်းမၸ်ႉၸျိမပတိပတႃႇ ပဵၼ်သဵၼ်ႈတၢင်းသၢႆၵၢင် ႁွင်ႉဝႃႈ ပိင်ႇၺႃႇ သီႇလ သမႃႇထိၼႃႇ။ ၼႆႉႁွင်ႉဝႃႈ သမႃႇထိ ဢိၼ်ႇတရိယေႇ။ ဢိၼ်ႇတရိယေႇၼႆႉ မိူဝ်ႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ဢၼ်လႂ်မႃးၼႆၵေႃႈ ႁႂ်ႈႁဝ်းလႆႈမီးၺၢၼ်ႇပိင်ႇၺႃႇ တၢင်းႁၼ်ဢၼ်မၢၼ်ႇမႅၼ်ႈ တၢင်းဝူၼ်ႉဢၼ်မၢၼ်ႇမႅၼ်ႈၼႆႉ ၵိုၵ်းၸွမ်းၵၼ်ၼႆတိၵ်းဢႃႈ။ ၵေႃႈ ပေႃးႁဝ်းလိုမ်းၵႂႃႇ လွင်ႈတၢင်းႁၼ်တၢင်းဝူၼ်ႉယဝ်ႉၼႆ တၢင်းႁၼ်ၽိတ်းၼႆႉ ၵိူတ်ႇၶိုၼ်ႈၵမ်းလဵဝ်။ ပေႃးတၢင်းႁၼ်ၽိတ်းၵိူတ်ႇၶိုၼ်ႈယဝ်ႉ တၢင်းဝူၼ်ႉၽိတ်းၵေႃႈ ၵိူတ်ႇၶိုၼ်ႈမႃးၸွမ်းၵမ်းလဵဝ်။ တၢင်းႁၼ်ၽိတ်းဝႃႈၸိူင်ႉၼၼ် ပေႃးႁဝ်းတူၺ်းၵႂႃႇတိၵ်းတိၵ်း ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ ႁဝ်းသမ်ႉမုင်ႈမွင်းၶႂ်ႈႁႂ်ႈမၼ်းႁၢႆ။ ပေႃးႁဵတ်းၵႂႃႇႁဵတ်းမႃးၼႆႉ ဢၼ်တၢင်းႁၼ်တၢင်းဝူၼ်ႉ ဢၼ်ႁဝ်းဝႃႈႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် ဝူၼ်ႉဝႃႈ မၼ်းဢမ်ႇၸႂ်ႈႁူဝ်ၵဝ် ၶႃၵဝ်ၼႆ လိုမ်းဢႃႈ ၵမ်းၼႆႉ။ ပေႃးမၼ်းလိုမ်းမႃးယဝ်ႉၼႆ ၵိလေႇသႃႇၼႆႉၵေႃႈ သေႃႇသူၼ်းဢႃႈ။ ပဵၼ်ၶႃမိူဝ်း ႁူဝ်မိူဝ်း ဢႅဝ်မိူဝ်း တူဝ်မိူဝ်း တွင်ႉမိူဝ်းၼၼ်ႉ ၸႂ်မိူဝ်း ၸဵပ်းမိူဝ်းၼၼ်ႉၼႆႉ ႁဵတ်းၵႂႃႇႁဵတ်းမႃး ၸႂ်ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ဢႅဝ်ၵဝ်တႄႉၼႆႉ ပေႃးၼၼ် ၽိုင်ႈပၼ်ၼႆ ၶၢႆႉပၼ်ၼႆ ႁဵတ်းၸိူင်ႉၼႆတိၵ်းတိၵ်းၼႃႇ။ တိုင်ႇသေႃႇတိုင်ႇသူၼ်းၼႆႉ ယဝ်ႉတၢင်းႁၼ်ၽိတ်းၸွမ်းၼႆႉ သမ်ႉၶိုၼ်းဝူၼ်ႉၽိတ်းၸွမ်းၼႆႉၵေႃႈ သမ်ႉၵၢၼ်ႉမၼ်းယူႇတိၵ်းတိၵ်းၼၼ်ႉၼႃႇ။ ပေႃးႁၼ်ဢၼ်မၢၼ်ႇမႅၼ်ႈၼႆၸိုင် ပေႃးမၼ်းႁၼ်ပုတ်းပေႃႇၵိူတ်ႇၶိုၼ်ႈပဵၼ်မႃး မိူဝ်ႈမၼ်းပႆႇတၼ်းဝူၼ်ႉဝႃႈပဵၼ်ႁူဝ်ပဵၼ်ၶႃပဵၼ်မိုဝ်းလႄႈၼၼ်ႉၼႆၵေႃႈ မိူဝ်ႈမၼ်းၸဵပ်းမႃးၼၼ်ႉ တူၺ်းလီလီ ဢီႈသင်ၸဵပ်းၼၼ်ႉၼႃႇ ၵွပ်ႈပိူဝ်ႈသင်လႄႈၸဵပ်း ၵွပ်ႈပိူဝ်ႈယုမ်ႇၽိတ်းဝႃႈမီးၶႃလႄႈမီးၸဵပ်း ပေႃးဢမ်ႇမီးၶႃၵေႃႈဢမ်ႇမီးၸဵပ်းၼၼ်ႉၼႃႇ။ ပေႃးမၼ်းၸဵပ်းမႃးၼႆၼႆႉ ႁဝ်းတေလိုမ်းၵႂႃႇ ယႃႇပေလိုမ်းဢႃႈ။ ဢီႈသင်ၸဵပ်းလႃႇၼႆ တူၺ်းလီလီလူး မၼ်းၸဵပ်းတီႈလႂ်။ ဢတ်ႉတသမ်ႉဝႃႈၸဵပ်းတီႈၶႃ ၶႃၼႆႉဢမ်ႇမီးၼႆၼႃႇ ဢၼတ်ႉတသမ်ႉဝႃႈဢမ်ႇမီးၶႃၼႆႉ ႁဵတ်းသင်သမ်ႉဢမ်ႇမီးလႃႇ။ ပေႃးမၼ်းမီး ယႃႇပေၸဵပ်း မၼ်းသင်ႇလႆႈ ဢဝ်ၶဝ်သမ်ႉထဵင်ၵၼ်ၶိုၼ်းၼႃႇ။ တၢင်းႁၼ်ၽိတ်းသမ်ႉႁၼ်ဝႃႈမီးၼၼ်ႉၼႃႇ တၢင်းႁၼ်မၢၼ်ႇမႅၼ်ႈသမ်ႉဝႃႈဢမ်ႇမီးၼၼ်ႉၼႃႇ။ တၢင်းဝူၼ်ႉၽိတ်းၼႆႉၶႃႈ ဝူၼ်ႉၶႂ်ႈမၼ်းၼိုင် ႁႂ်ႈမၼ်းတူင်ႉ ပေႃးမၼ်းၼိုင်ၼႆ သၢမ်သႃႇ ၶႅၼ်းၼိတ်ႉၼိုင်ႈၼႆႉ တၢင်းဝူၼ်ႉၽိတ်းၼၼ်ႉ တၢင်းဝူၼ်ႉမၢၼ်ႇမႅၼ်ႈသမ်ႉဝႃႈဢမ်ႇၸႂ်ႈ ၶႂ်ႈၼိုင်ၵေႃႈၼိုင်ဢႃႈ မၼ်းယဝ်ႉဢမ်ႇသုတ်း မၼ်းသၢမ်သႃႇလႆႈတႄႉၼႆႉ ၵမ်းပေႃးယဝ်ႉ မၼ်းတေၵႂႃႇယႃႉၸႂ်ဢႃႈ။ မၼ်းၼိုင်တူဝ် မၼ်းသၢမ်သႃႇတူဝ် မၼ်းသမ်ႉၵႂႃႇတုၵ်ႉၶၸႂ်ဢႃႈ ၵမ်းၼႆႉ။ ပေႃးမၼ်းသၢမ်သႃႇၸႂ် မၼ်းသမ်ႉၵႂႃႇတုၵ်ႉၶတူဝ်ၼၼ်ႉၼႃႇ မၼ်းပဵၼ်ပုၼ်ႈလႅၵ်ႈလၢႆႈၶၢႆႉၵၼ်တိၵ်းတိၵ်းဢႃႈ။ ဢၼ်လႂ်ၵေႃႈ မၼ်းသၢမ်သႃႇ ဢမ်ႇၸႂ်ႈဝႃႈ ပေႃးမၼ်းၸဵပ်းၼႆႉ မၼ်းတုၵ်ႉၶၼႃႇ။ ၵူၺ်းၵႃႈ ပေႃးမၼ်းၸဵပ်း ပေႃးႁဝ်းၼိုင်ၼႆ မၼ်းတေသၢမ်သႃႇ မၼ်းၸဵပ်းတူဝ် ၵူၺ်းၵႃႈ မၼ်းသမ်ႉၵႂႃႇယႃႉၸႂ်ဢႃႈ။ ပေႃးဝႃႈမၼ်းဢမ်ႇႁၼ်ၸဵပ်း ဢမ်ႇႁၼ်ၵဝ်ၼႆ ၸႂ်ၼႆႉမၼ်းပိဝ်လူး၊ ၸႂ်ၼႆႉဝူၼ်ႉၵႂႃႇၵႃႈဝႃႈၵႃႈပဵၼ်ဢႃႈ ဢမ်ႇၵတ်းယဵၼ်လႆႈဢႃႈ။ ပေႃးမၼ်းၸဵပ်းၵေႃႈ ၸႂ်ၵေႃႈပိဝ်ဢႃႈ၊ ပေႃးမၼ်းၸဵပ်းမႃး ၸႂ်ၵေႃႈၼိမ်ဢႃႈ။ မိူဝ်ႈၼၼ်ႉၼႃႇ ႁဝ်းလူဝ်ႇႁတ်း ၼင်ႇႁိုဝ်လႄႈ မၼ်းပေႃးတေပဵၼ်ဢၼုလေႃးမၺၢၼ်ႇ ၼင်ႇႁိုဝ်မၼ်းပေႃးတေၸူႉပဵၼ်ဢၼ်ၼိုင်ႈဢၼ်လဵဝ်ၼႆႉ မၼ်းလူဝ်ႇႁတ်းႁႂ်ႈလႆႈၼၼ်ႉ။ ပေႃးမၼ်းႁတ်းႁႂ်ႈလႆႈယဝ်ႉၼႆၵေႃႈ ယွၼ်ႇယၢၼ်းလွင်ႈတၢင်းၶတ်းၸႂ်။ ၸင်ႇဝႃႈ ဢၼ်ႁၵ်ႉၼႃႇလိူဝ်ပိူၼ်ႈ ၼႂ်းလူၵ်ႈလေႃးၵႃႉလူင်ၼႆႉ ပဵၼ်တူဝ်ႁဝ်းၼႃႇ။ ဢၼ်ႁၵ်ႉၼႃႇလိူဝ်တူဝ်ႁဝ်း မၼ်းပဵၼ်ၸႂ်ႁဝ်းၼႃႇ။ ဢၼ်ႁၵ်ႉၼႃႇလိူဝ်ၸႂ်ပႆႁဝ်းၼႆႉ သမ်ႉပဵၼ်ၸဵပ်းႁဝ်း။ ဢၼ်ႁၵ်ႉၼႃႇလိူဝ်ၸဵပ်းႁဝ်းၼၼ်ႉ သမ်ႉပဵၼ်ၽဝမႂ်ႇၶွင်ႁဝ်းၼႃႇ။ ၵွပ်ႈပိူဝ်ႈသင်ၼႆ ဢၼ်ႁၵ်ႉၼႃႇလိူဝ်ပိူၼ်ႈ ၼႂ်းလူၵ်ႈလေႃးၵႃႉလူင်ၼႆႉ ပဵၼ်တူဝ်ႁဝ်းဢႃႈ။ ဢၼ်ႁဝ်းဝႃႈ ႁၵ်ႉလုၵ်ႈႁၵ်ႉလၢၼ် ႁၵ်ႉပီႈႁၵ်ႉၼွင်ႉ ႁၵ်ႉပေႃႈႁၵ်ႉမႄႈ ႁၵ်ႉၸိူဝ်ႉႁၵ်ႉၶိူဝ်း ႁဝ်းလႅၼ်ၵႄႈ ပေႃးပဵၼ် ပေႃးၸဵပ်း ပေႃးမႆႈ ပေႃးၶႆႈမႃး ပေႃးၼၢဝ်မႃး ဢမ်ႇၶုၵ်းၸႂ်လႆႈၽႂ်ဢႃႈ။ ႁၵ်ႉတူဝ်ၵူဝ်တၢႆလိူဝ်ပိူၼ်ႈဢႃႈ ၸင်ႇဝႃႈၼၼ်။ ၶေႃႈတႅၵ်ႈၼိူင်းမၼ်းၵေႃႈ မီးလၢႆၸိူဝ်ႉလၢႆလွင်ႈဢႃႈ။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ ၼႂ်းလူၵ်ႈလေႃးၵႃႉလူင်ၼႆႉ ပဵၼ်တူဝ်ႁဝ်းၼႃႇ။ ပေႃးမၼ်းၸဵပ်းမႃးၵေႃႈ ႁၼ်ၵမ်းလဵဝ်ဢႃႈ မၼ်းလူဝ်ႇၵႂႃႇ မီးဢၼ်ၶေႃႈတႅၵ်ႈမၼ်းသင်။ ပေႃးမၼ်းၸဵပ်းမၼ်းၶိုၼ်ႈမႃးၼႆ ပေႃးၶႃၸဵပ်းၶႃၶိုၼ်ႈမႃးၼႆ ဢၼ်ပိူၼ်ႈၼႆႉ ႁၢႆၵႂႃႇမိူဝ်ႈလႂ် ဢမ်ႇတၼ်းႁူႉဢႃႈ လွင်ႈပိူၼ်ႈၼၼ်ႉ။ ဢၼ်ႁဝ်းၵႂႃႇဝူၼ်ႉလွင်ႈပိူၼ်ႈ ဢၼ်ႁဝ်းၵႂႃႇဝူၼ်ႉလွင်ႈၶဝ် ဢၼ်ႁဝ်းမႃးဝူၼ်ႉလွင်ႈႁဝ်းၼၼ်ႉ ႁၢႆၵႂႃႇမိူဝ်ႈလႂ် ဢမ်ႇတၼ်းႁူႉ လိူဝ်သေမီးၵဝ်ၵႃႈ။ ၼၼ်ႉၼႃႇ မၼ်းမွၵ်ႇၼႄၽင်ႁၢင်ႈဝႃႈ ဢၼ်မၼ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်မၼ်းၵမ်းလဵဝ်ဢႃႈ။ ၵူၺ်းၵႃႈ ဢၼ်မၼ်းႁၵ်ႉၼႃႇလိူဝ်တူဝ်မၼ်းၼႆႉ သမ်ႉပဵၼ်ၸႂ်မၼ်းဢႃႈ။ ဝႃႈၸိူင်ႉႁိုဝ်ၼႆ ပေႃးႁဝ်းၸဵပ်း ႁဝ်းၵူၼ်ႉ ႁဝ်းၶိုၼ်ႈ ႁဝ်းမိူၺ်ႈ ႁဝ်းၵႅၼ်ႇမႃးၼႆ သင်ပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈ ပိူၼ်ႈထုၵ်ႇလီ တတ်းၶႃ တတ်းမိုဝ်း တတ်းပွတ်ႇ တတ်းသႆႈ ၸိူဝ်းၼႆႉ ပေႃးဢမ်ႇတတ်း ပေႃးဢမ်ႇၽႃႇၼႆ မၼ်းတေတၢႆၼႆ။ မၢၵ်ႇတႃၵေႃႈ တေလႆႈတတ်း ၶဵဝ်ႈၵေႃႈ တေလႆႈဢဝ်ဢွၵ်ႇ ၸိူဝ်းၼႆႉ သႆႈၵေႃႈ တေလႆႈတတ်း မၢၵ်ႇႁူဝ်ၸႂ် တေလႆႈၽႃႇ ၶႃၼႆႉ တေလႆႈတတ်းပႅတ်ႈ ပေႃးဢမ်ႇတတ်းၼႆ ၵမ်းမၼ်းတေတၢႆၼႆ။ တၵႃႇလႆႈပၼ် ႁႂ်ႈပိူၼ်ႈတတ်းပႅတ်ႈ ဢင်ႇၵႃႇလၵ်ႉၶၼႃႇၸဝ်ႈၵဝ်ႇၼၼ်ႉ။ ၵွပ်ႈပိူဝ်ႈသင် သမ်ႉႁႂ်ႈပိူၼ်ႈဢဝ်ဢွၵ်ႇၵႂႃႇ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဢမ်ႇပႆႇၶႂ်ႈတၢႆတိူဝ်ႉ ၵွပ်ႈပိူဝ်ႈႁၵ်ႉတူဝ်ၵူဝ်တၢႆၼၼ်ႉ။ ထုၵ်ႇလီၸုၼ်ႉၵေႃႈ ၵၵႃႇလႆႈၸုၼ်ႉၼေႃႈ၊ ထုၵ်ႇလီတတ်းၶႃ တတ်းမိုဝ်း တတ်းႁူ တတ်းတႃ ၵၵႃႇလႆႈတတ်းဢႃႈ၊ ႁႂ်ႈပိူၼ်ႈတတ်းဢႃႈ ႁႂ်ႈပိူၼ်ႈၽႃႇ ၵွပ်ႈပိူဝ်ႈဢမ်ႇပႆႇၶႂ်ႈတၢႆတိူဝ်ႉ။ သင်ဝႃႈမၼ်းႁၵ်ႉၼႃႇလိူဝ်တူဝ်မၼ်းၼႆႉ ပဵၼ်ၸႂ်မၼ်းၼႃႇ မၼ်းဢမ်ႇပႆႇၶႂ်ႈတၢႆတိူဝ်ႉ။ ဢၼ်မၼ်းႁၵ်ႉၼႃႇလိူဝ်ၸႂ်မၼ်း သမ်ႉပဵၼ်ၸဵပ်းမၼ်းၼႃႇ ၵမ်းၼႆႉ။ ၵမ်းၼႆႉ ပေႃးတၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉမႃးၼႆႉ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း ပဵၼ်လဵပ်ႈၽႅတ်ႈမႃး ပဵၼ်တၢႆၽၢၵ်ႇမႃးၼႆႉ ဢမ်ႇၸၢင်ႈၵႂႃႇတၢင်းလႂ်။ တေလၢတ်ႈၼႄပိူၼ်ႈၵေႃႈ ပိူၼ်ႈဢမ်ႇႁူႉဢမ်ႇငိၼ်း။ မၢင်ပွၵ်ႈၼွၼ်း ဢမ်ႇၸၢင်ႈလုၵ်ႉ ၵူၺ်းၵႃႈလၢတ်ႈလႆႈ ႁဵတ်းၵႂႃႇႁႂ်ႈမၼ်းလၢတ်ႈၵေႃႈဢမ်ႇလႆႈဢႃႈ ပဵၼ်တုၵ်ႉၶၶၢၼ်ၸႂ် ၸဵပ်းၵႂႃႇတင်းသဵင်ႈ ၸဵပ်းၵႂႃႇတင်းၼိူဝ်ႉတင်းတူဝ် ၸဵပ်းၵႂႃႇၵူႈၶိင်ႇၵူႈၶၢဝ်းယၢမ်း။ ၽိုၼ်ႉတၢင်းသၢႆႉၵေႃႈၸဵပ်း ၽိုၼ်ႉတၢင်းၶႂႃၵေႃႈၸဵပ်း ႁဵတ်းၸိူင်ႉၵေႃႈဢမ်ႇထုၵ်ႇၸႂ် ႁဵတ်းၸိူင်ႉၵေႃႈၸဵပ်း ဢူၺ်း တိၵ်းတိၵ်းၼႆႉ ၶႂ်ႈတၢႆဢႃႈ ၵမ်းၼၼ်ႉ။ ဢမ်ႇႁၵ်ႉတူဝ်ၵူဝ်တၢႆ ပေႃးမီးယႃႁႂ်ႈၵိၼ်တၢႆဝႆးဝႆးဢႃႈ ၼႆႉ ၵူၺ်းၵႃႈ ပိူၼ်ႈၵေႃႈဢမ်ႇပၼ်ၵိၼ်ၼင်ႇၵဝ်ႇ။ ၼႆႉ ဢၼ်မၼ်းႁၵ်ႉၼႃႇလိူဝ်ၸႂ်မၼ်း သမ်ႉပဵၼ်ၸဵပ်းဝႃႈ။ ပေႃးမၼ်းၸဵပ်းမႃးတႄႉၼႆႉ ၸႂ်ၼႆႉမၼ်းဢမ်ႇၶႂ်ႈယူႇဢႃႈ ဢမ်ႇၶႂ်ႈသိုပ်ႇယူႇၵႂႃႇထႅင်ႈဢႃႈဝႃႈ။ ယူႇၵႂႃႇၵေႃႈတုၵ်ႉၶၵူၺ်းလူး။ ၵူၺ်းၵႃႈ ၶႂ်ႈတၢႆ မၼ်းတၢႆၵမ်းလဵဝ်လူး။ ပေႃးမၼ်းတၢႆမိူၼ်ႁဝ်းဝူၼ်ႉတႄႉလီယူႇ။ ၵူၺ်းၵႃႈ မၼ်းတၢႆၵမ်းလဵဝ် မၼ်းၵေႃႈလႆႈၶၢမ်ႇ ဢၢၼ်ႇႁူဝ်ပီ ဢၢၼ်ႇႁူဝ်သိပ်းသိပ်းပီ မၼ်းၵေႃႈမီးၼႃႇ။ ၼႆႉ ပေႃးႁဝ်းဢမ်ႇမႃးၽိုၵ်းဝႆႉၼႆ ႁဝ်းတေတုၵ်ႉၶ ႁဝ်းသမ်ႉတေၵႂႃႇၼႄးလုၵ်ႈၼႄးလၢၼ် ၼႄးပေႃႈၼႄးမႄႈ ၼႄးပီႈၼႄးၼွင်ႉႁဝ်းဢမ်ႇလႆႈ။ ပေႃးဝၼ်းသွင်ဝၼ်းၼႆႉ ပိူၼ်ႈတေတူၺ်းလႆႈယူႇၵူၺ်းၼင်ႇၵဝ်ႇ။ ဝူင်ႈသွင်ဝူင်ႈ လိူၼ်သွင်လိူၼ်တႄႉ ပေႃးဢၢၼ်ႇႁူဝ်ပီမၼ်းမႃးတႄႉ ၽႂ်ဢမ်ႇၶၢမ်ႇလႆႈၼင်ႇၵဝ်ႇ။ တိုၼ်းၸဵပ်းဢႆႈၵေႃႈ သမ်ႉတိုၼ်းမေႃဝႆႉဝၢင်းၸႂ် သမ်ႉတိုၼ်းၶီႈပွင်ႉၶီႈထႃႉၶီႈလႃႇၸွမ်းဢႆႈ တိုၵ်ႉၶီႈၸႂ်လမ်ၸွမ်းဢႆႈၵေႃႈ ၽႂ်ဢမ်ႇႁတ်းၸမ်ဢႃႈ ၵမ်းၼႆႉ။ ၽႂ်ဢမ်ႇတေတုၵ်ႉၶၼႃႇ ၵူၼ်းပဵၼ်မၼ်းၼႃႇ တေတုၵ်ႉၶၼႆႉ။ လႄႈၵေႃႈ ဝၼ်းၼၼ်ႉၼႆႉ ဢၼ်တေပိုင်ႈဢိင်လိူဝ်သေပိူၼ်ႈၼႆႉ မၼ်းဢမ်ႇမီးလႆႈ လိူဝ်သေတေလႆႈပိုင်ႈဢိင်တူဝ်ၸဝ်ႈၵဝ်ႇၼႆႉ။ တႃႇတေပိုင်ႈဢိင်တူဝ်ၸဝ်ႈၵဝ်ႇၼၼ်ႉၼႆႉ ပေႃးဢမ်ႇမေႃပိုင်ႈဢိင်ၼႆၵေႃႈ တုၵ်ႉၶယွၼ်ႉမၼ်းထႅင်ႈ။ တူဝ်ၸဝ်ႈၵဝ်ႇၵေႃႈ သမ်ႉတေလႆႈၽိုၵ်းတြႃးလီလီ တေလႆႈၶဝ်ႈၸႂ် ပွင်ႇၸႅင်ႈလႅင်းၸႂ်တြႃးလီလီ တေလႆႈပိုင်ႈထမ်းပိုင်ႈတြႃး ၸင်ႇတေပူၼ်ႉလႆႈ။ တေပိုင်ႈသင်တႄႉ ပေႃးတေၵႂႃႇပိုင်ႈဢၼ်လႂ်ၵေႃႈဢမ်ႇလႆႈလူး။ သမ်ႉတေၵႂႃႇႁႃ ၼႄးၵေႃႉၼၼ်ႉ ၼႄးၵေႃႉၼႃႈ ႁႃၸႂ်လမ်ၸႂ်ၵမ်ႇ တၢႆလူၺ်ႈလွင်ႈတေႃးသ မေႃးႁ မႃႇၼ တိတ်ႉထိၼႆႉ တၢင်းၵႂႃႇမၼ်း သမ်ႉတေလူင်းတၢင်းတႂ်ႈဢႃႈ။ ၵမ်းၼႆႉ မၼ်းၶိုၼ်ႈတၢင်းၼိူဝ်လႅဝ်း။ ၵေႃႈ ဝၼ်းၼၼ်ႉ ႁဝ်းမႃးၽိုၵ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၼင်ႇႁိုဝ်လႄႈ လေႃးၽႁဝ်းမၼ်းတေၵႄႇ ၼင်ႇႁိုဝ် တေႃးသႁဝ်းမၼ်းတေၵႄႇ ၼင်ႇႁိုဝ် မေႃးႁ မႃႇၼ တိတ်ႉထိႁဝ်းၼႆႉ မၼ်းတေၵႄႇ တေႃႇထိုင်မၼ်းမီးၵႂႃႇၼၼ်ႉ တေႃႇထိုင်မၼ်းပေႃးသုတ်းၵႂႃႇၼၼ်ႉ။ ဢၼ်ၼႆႉပဵၼ်ၶေႃႈလမ်ႇလွင်ႈၼႆပိူၼ်ႈ။ ၸႂ်ႈဝႃႈ မၼ်းၼင်ႈတြႃးယဝ်ႉ ႁဵတ်းႁႂ်ႈလေႃးၽၼမ်ၶိုၼ်ႈ တေႃးသယႂ်ႇၶိုၼ်ႈ မေႃးႁ မႃႇၼ တိတ်ႉထိယႂ်ႇၶိုၼ်ႈ ၼႆႉပဵၼ်ပွင်ႇဝႃႈ ဢမ်ႇၸႂ်ႈပဵၼ်ၵူၼ်းႁဵတ်းတြႃးယဝ်ႉ။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ၼင်ႇႁိုဝ်လႄႈ ၵိလေႇသႃႇၼၼ်ႉၼႃႇ မၼ်းတေဝၢဝ်းဝၢင်း တေႃႇထိုင်မၼ်းပေႃးတတ်းမူတ်းသုတ်းသဵင်ႈၵႂႃႇလႆႈၼၼ်ႉ ၼႆႉပဵၼ်ၶေႃႈဢၼ်ပိူင်လူင်မၼ်း ဢၼ်ႁဝ်းထုၵ်ႇလီလႆႈၵျၢင်ႉတိုဝ်းၵမ်ၵႂႃႇၼၼ်ႉ။ ၸင်ႇဝႃႈ မၼ်းႁၵ်ႉၼႃႇလိူဝ် တူဝ်ၼႆႉပဵၼ်ၸႂ် ႁၵ်ႉၼႃႇလိူဝ်ၸႂ်ပဵၼ်ၸဵပ်း ဢၼ်မၼ်းႁၵ်ႉၼႃႇလိူဝ်ၸဵပ်း ႁႂ်ႈပဵၼ်ၽဝမႂ်ႇ။ မၼ်းၶႂ်ႈၵိူတ်ႇၵေႃႈ ၵမ်းၼႆႉ မၼ်းၶႂ်ႈတၢႆလႄႈ ၵိူတ်ႇဝႆးဝႆးၼၼ်ႉၼႃႇ။ ၵိူတ်ႇပဵၼ်သင်ၵေႃႈ တေၵိူတ်ႇဢႃႈ။ ႁၼ်ၵမ်ႇမၼိမိတ်ႈမႃးၼႆၵေႃႈ သင်ဝႃႈၵႂႃႇပဵၼ်မႃးၵေႃႈ မၼ်းတေယွမ်းပဵၼ်ဢႃႈ။ ႁႂ်ႈမၼ်းၶၢႆႉၶၢပ်ႈၵဝ်ႇမၼ်းၼႆၵွၼ်ႇဢႃႈ။ ႁိူၼ်းလင်ၼႆႉ မၼ်းယူႇဢမ်ႇလႆႈယဝ်ႉဢႃႈ၊ မၼ်းၽူၼ်ႁူဝ်ႈ လႅတ်ႇႁွင်ႇ ၼွၼ်းၵေႃႈဢမ်ႇလႆႈ ယူႇၵေႃႈဢမ်ႇလႆႈ ယူႇတီႈလႂ်ၵေႃႈ ပဵၼ်ဢၼ်ပွင်ႇဢၼ်ႁူဝ်ႈၵႂႃႇသဵင်ႈသဵင်ႈၼႆႉ မၼ်းဢမ်ႇၸၢင်ႈယူႇလႆႈယဝ်ႉဢႃႈ။ ဝေလႃးမၼ်းဢမ်ႇၸၢင်ႈယူႇလႆႈၼႆ ပေႃးမိူဝ်းတီႈၵႂႃႇယူႇ မိူဝ်းတီႈၵႂႃႇယူႇ ႁိူၼ်းမဵဝ်းၼၼ်ႉမဵဝ်းၼႆႉ တီႈယူႇႁႃႉၼႆ မၼ်းၵေႃႈၵႃႈလႆႈယွမ်းယူႇ။ ၵွပ်ႈပိူဝ်ႈမၼ်းယူႇလႆႈယဝ်ႉၼႃႇ။ ႁိူၼ်းလူင်ၶၼ်ႇထႃႇ တီႈမၼ်းပဵၼ်ယူႇၼႆႉ မၼ်းၵေႃႈၵႃႈလႆႈၶၢႆႉၽဝမႂ်ႇ။ မၼ်းတေႁၼ်မႃးဝႃႈ ၶႂ်ႈပဵၼ်သင်ၵေႃႈပဵၼ်ဢႃႈ ၶၢႆႉတီႈၼႆႈၵွၼ်ႇဢႃႈ ၼၼ်ႉၼႃႇ။ မၢင်ပွၵ်ႈ ၵမ်ႇမၼိမိတ်ႈ ပွၵ်ႈၶိုၼ်ႈပဵၼ်မႃးၼႆႉၵေႃႈ တေၵႂႃႇပဵၼ်ဝူဝ်းပဵၼ်ၵႂၢႆးႁႃႉ တေၵႂႃႇပဵၼ်မႃပဵၼ်မႅဝ်းႁႃႉ တေၵႂႃႇပဵၼ်ပဵတ်းပဵၼ်ၵႆႇႁႃႉ တေၵႂႃႇပဵၼ်ၼူၵ်ႉပဵၼ်ၼူႁႃႉ ၸိူင်ႉၼႆ မၼ်းၵေႃႈၵႃႈလႆႈယွမ်း မၼ်းၵေႃႈၵႃႈလႆႈပဵၼ်ဢႃႈ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈမၼ်းၶၢမ်ႇလႆႈဢႃႈ တီႈယူႇတၼ်းသဝ်းၼႆႉ မၼ်းႁူဝ် မၼ်းပွင်ႇ မၼ်းၽူႉ မၼ်းၽင်း မၼ်းလူႉ မၼ်းၵူၼ်ႇ မၼ်းၵွႆ ပင်းမူတ်းယဝ်ႉဢႃႈ၊ မၼ်းဢမ်ႇၸၢင်ႈယူႇလႆႈယဝ်ႉၼႃႇ။ ၸင်ႇဝႃႈ ဢၼ်မၼ်းႁၵ်ႉၼႃႇလိူဝ်ၸဵပ်းၼၼ်ႉ ပဵၼ်ၽဝမႂ်ႇ။ မၼ်းလီၵူဝ်တႄႉၼၼ်ႉၼႃႇ ၸႂ်ႁဝ်းၼႆႉ။ ၵေႃႈၼႆ ပေႃးမႃးၽိုၵ်းဝႆႉယဝ်ႉၼႆ ပေႃးၽိုၵ်းႁဵၼ်းႁူႉယူႇၸွမ်းတုၵ်ႉၶၼမ်ၼမ် ၽိုၵ်းႁဵၼ်းႁူႉယူႇၸွမ်းၸဵပ်းၼမ်ၼမ်ၼႆၸိုင် ႁဝ်းၵေႃႈႁူမ်ၸူမ်းတႃႇတေႁွမ်ယွမ်းႁပ်ႉမၼ်းလႆႈ ယဝ်ႉၵေႃႈဝၢင်းႁႂ်ႈမၼ်းပဵၼ်ဢၼတ်ႉတလႆႈ။ ထမ်းမီးႁၼ်တုၵ်ႉၶၼၼ်ႉၼႃႇ။ တုၵ်ႉၶမၼ်းၼမ်ၵိူဝ်ၵေႃႈ ႁႂ်ႈႁၼ်ၼမ်ၶႃႈၼၼ်ႉ။ တုၵ်ႉၶတီႈမၼ်းပဵၼ်ယူႇ ဢၼ်ႁၼ်ယူႇၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈ၊ ဢၼ်ႁူႉယူႇၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈ၊ ဢၼ်ႁပ်ႉမႃးၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈ။ ဝၢင်းႁႂ်ႈပဵၼ်ဢၼတ်ႉတၼႆႉ ပေႃးမၼ်းယွမ်းႁပ်ႉတူဝ်ၼႆႉလႆႈၼႆၸိုင် မၼ်းၶႂ်ႈမႃးၶိင်ႇလႂ် ၶၢဝ်းယၢမ်းလႂ်ၼႆၵေႃႈ ႁဝ်းဢမ်ႇတုမ်ႉတိူဝ်ႉ။ ၵွပ်ႈပိူဝ်ႈမၼ်းပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇလႆႈ၊ ႁဝ်းတေၵႂႃႇၼႄးပိူၼ်ႈၵေႃႈ ဢမ်ႇၸၢင်ႈၼႄး။ ၵွပ်ႈပိူဝ်ႈၼၼ် ၼိုင်ႈ မိူၼ်ၼင်ႇႁဝ်းၽိုၵ်းထဝ်ႈၵႂႃႇၼႂ်းတူဝ်မၼ်းၼႃႇ၊ သွင်မႃး မိူၼ်ၼင်ႇႁဝ်းၽိုၵ်းပဵၼ်ယူႇၼႂ်းတူဝ်မၼ်းၼႃႇ၊ သၢမ်မႃး မိူၼ်ၼင်ႇႁဝ်းၽိုၵ်းတၢႆယူႇၼႂ်းတူဝ်မၼ်းၼႃႇ။ ထဝ်ႈၵေႃႈလူဝ်ႇမေႃထဝ်ႈၼၼ်ႉၼႃႇ၊ ပဵၼ်ၵေႃႈလူဝ်ႇမေႃပဵၼ်ၼၼ်ႉၼႃႇ၊ တၢႆၵေႃႈလူဝ်ႇမေႃတၢႆၼၼ်ႉၼႃႇ။ ပေႃးထဝ်ႈဢမ်ႇမေႃထဝ်ႈၼႆၵေႃႈ ပိူၼ်ႈၸင်းၼၼ်ႉၼႃႇ၊ ပဵၼ်ဢမ်ႇမေႃပဵၼ် ပိူၼ်ႈၸင်းၼၼ်ႉၼႃႇ၊ တၢႆဢမ်ႇမေႃတၢႆ ပိူၼ်ႈၸင်းၼၼ်ႉၼႃႇ။ တူဝ်ႁဝ်းၵေႃႈတုၵ်ႉၶ ပိူၼ်ႈၵေႃႈတုၵ်ႉၶယွၼ်ႉႁဝ်းၼၼ်ႉၼႃႇ။ ပေႃးမေႃထဝ်ႈ ပိူၼ်ႈႁၵ်ႉဢႃႈ၊ ပေႃးမေႃပဵၼ် ပိူၼ်ႈႁၵ်ႉဢႃႈ၊ ပေႃးမေႃတၢႆၵေႃႈ ပိူၼ်ႈၵေႃႈႁၵ်ႉဢႃႈ။ ႁဝ်းၵေႃႈၵတ်းယဵၼ် ပိူၼ်ႈၵေႃႈၵတ်းယဵၼ်၊ ၽဝၼႆႉၵေႃႈၵတ်းယဵၼ် ၽဝတၢင်းၼႃႈၵေႃႈၵတ်းယဵၼ်။ သင်ထုၵ်ႇမႃးၼႆၵေႃႈ ၸၢင်ႈပိၵ်ႉဢပႄႇသီႇၽုမ်ႇမီးလႆႈၵေႃႈ ၶႅၼ်းသၢမ်သႃႇၵတ်းယဵၼ်ၵႂႃႇ။ ဢၼ်ၼႆႉလႆႈဝႃႈ မၼ်းပဵၼ်ၶေႃႈလမ်ႇလွင်ႈ ပုၼ်ႈတႃႇၵေႃႉလႂ်ၵေႃႉၼၼ်ႉ၊ ပုၼ်ႈတႃႇႁဝ်းႁႃးပဵၼ်ပုၼ်ႈပုတ်ႉထသႃႇသၼႃႇၼႆႉ။ ပေႃးႁဝ်းဢမ်ႇႁူႉၸၵ်းသဵၼ်ႈတၢင်းဢၼ်ၼႆႉၼႆၸိုင် ႁဝ်းတေသုမ်းဢႃႈ။ ပေႃးႁဝ်းႁူႉၸၵ်းသဵၼ်ႈတၢင်းဢၼ်ၼႆႉၼႆ ပွင်ႇဝႃႈ ႁဝ်းတေလႆႈၼမ်ႉမျၢတ်ႈဢႃႈ၊ ဢလၢင်းၵေႃႈလႆႈ ၼမ်ႉမျၢတ်ႈၵေႃႈလႆႈဢႃႈ၊ ပဵၼ်ၼီႈထႅင်ႈႁဝ်းဢႃႈ။ ပေႃးဢမ်ႇပဵၼ်ၼၼ်ၼႆ ႁဝ်းတေပဵၼ်ၼီႈယူႇတိၵ်းတိၵ်းဢႃႈ။ ၼီႈၵဝ်ႇၵေႃႈ ဢမ်ႇတႅၼ်းသၢႆႈၶိုၼ်းလႆႈ၊ ၼီႈမႂ်ႇသမ်ႉ ပေႃးလူဝ်ႇႁႃထႅင်ႈဢႃႈ၊ မၼ်းတေၵုမ်ႇၵၢႆပဵၼ်ၼီႈယူႇတိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းႁဵတ်းၵၢၼ်တြႃးၼႆၵေႃႈ ႁဝ်းဢမ်ႇႁဵတ်းထိုင်တီႈထိုင်တၢင်းဢဝ်မိူၼ်ၼၼ်ၼႃႇ။ ႁဝ်းလူဝ်ႇႁဵတ်းသင်ၵေႃႈ ႁဵတ်းထိုင်တီႈထိုင်တၢင်းဢႃႈ။ ပိူၼ်ႈႁွင်ႉဝႃႈ လမ်ၼမ်ႉႁႂ်ႈထိုင်သၢႆးၼၼ်ႉၼႃႇ၊ ၼွၼ်းငၢႆႁၼ်တွင်ႉၾႃႉၼႃႇ၊ ယိူၼ်ႉလႆႈပဵၼ်တႅင်ႈၶမ်း ယိူၼ်ႉလႆႈပဵၼ်လမ်းမႆႉၼႃႇ။ ယိူၼ်ႉလႆႈပဵၼ်တႅင်ႈၶမ်းၸိုင် ပေႃးမၼ်းပဵၼ်ၶမ်းၸႅတ်ႈၼႆႉ မၼ်းၺႃးၾႆးႁႅင်းၵႃႈၵေႃႈ ဢၼ်ၸႅတ်ႈၼႆႉ မၼ်းတေႁၢႆၵႂႃႇ၊ ဢၼ်တႄႉမၼ်းယင်းတိုၵ်ႉၵိုတ်းယူႇၼၼ်ႉၼႃႇ။ 1 ဝၢတ်ႇၵေႃႈ တေပဵၼ် 1 ဝၢတ်ႇ၊ 1 ၸၢပ်ႈၵေႃႈ တေပဵၼ် 1 ၸၢပ်ႈၼၼ်ႉၼႃႇ။ မၼ်းဢမ်ႇႁၢႆၵႂႃႇတၢင်းလႂ်ဢႃႈ။ ပေႃးႁဝ်းဝႃႈ ပေႃးယိူၼ်ႉလႆႈၵေႃႈ ပဵၼ်တႅင်ႈၶမ်းဝႃႈ၊ ယိူၼ်ႉလႆႈပဵၼ်လမ်းမႆႉဝႃႈ။ ပေႃးႁဝ်းဢမ်ႇယိူၼ်ႉလႆႈ ဢမ်ႇၶၢမ်ႇလႆႈၵေႃႈ မႆႉၶႂ်ႈၵႅၼ်ႇၶႂ်ႈၶႅင်ၵႃႈၵေႃႈယဝ်ႉ၊ ပေႃးၺႃးၾႆးၼႆႉ ႁၢႆမူတ်းဢႃႈ၊ ဢမ်ႇမီးလိူဝ်သင်ဢႃႈ။ ၸင်ႇဝႃႈ ႁဵတ်းသင်ၵေႃႈ ႁဵတ်းႁႂ်ႈထိုင်တီႈထိုင်တၢင်းၼၼ်ႉၼႃႇ။ ႁဵတ်းၵၢၼ်တြႃးၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးၸွမ်းပၵ်းပိူင် ႁဵတ်းၸွမ်းပၵ်းပိူင် ႁဵတ်းၸွမ်း တီႈဢၼ်ပိူၼ်ႈမီးဝႆႉၼႆတႄႉၵေႃႈ ႁဝ်းၵေႃႈတေဢမ်ႇသုမ်းၼင်ႇၵဝ်ႇ။ ပေႃးဢၼ်ႁဝ်းၼင်ႈလိူဝ်ၵႂႃႇၼႆၵေႃႈ ႁႃတီႈဝႃႈဢမ်ႇမီးဢႃႈ။ ဢၼ်လမ်ႇလွင်ႈမၼ်းၼႆႉ ပိူင်လူင်မၼ်းတႄႉ ဝၼ်းလႂ်သီႇပွၵ်ႈ ပွၵ်ႈလႂ် 2 ၸူဝ်ႈမူင်းၼႆႉ ႁဝ်းယႃႇပေၵၢတ်ႈၼၼ်ႉၼႃႇ။ ပေႃးႁဝ်းလႆႈၼင်ႈလိူဝ်ပူၼ်ႉၵႂႃႇၵေႃႈ ပဵၼ်ၼမ်ႉမျၢတ်ႈႁဝ်း။ ဢၼ်ႁဝ်းဢမ်ႇယၢမ်ႈၼင်ႈၼႆၵေႃႈ ႁဝ်းၵေႃႈၼင်ႈမႃးၵေႃႈ ၶႅၼ်းယူႇ။ ဢၼ်ႁဝ်းဢမ်ႇယၢမ်ႈၼင်ႈ 2 ၸူဝ်ႈမူင်းၼႆႉ ႁဝ်းၼင်ႈပဵၼ်မႃးၼႆၵေႃႈ လႆႈဝႃႈၶႅၼ်းမႃး။ ပေႃးဝႃႈမၼ်းပဵၼ်ပုင်ႇမၢၼ်ႇမႃးၼႆၵေႃႈ ႁဝ်းလႆႈဢလၢင်းႁဝ်း။ ၼႆႉၵေႃႈ ပိူဝ်ႈၼၼ် ၼင်ႇႁိုဝ်လႄႈ ႁဝ်းပေႃးတေမေႃဝႆႉဝၢင်းတူဝ် ဝႆႉဝၢင်းၸႂ်ၼၼ်ႉၼႆႉ ႁႃလွၵ်းလၢႆးၵူႈၸိူဝ်ႉၵူႈလွင်ႈ ဝူၼ်ႉႁႂ်ႈႁႃ ၵူႈၸိူဝ်ႉၵူႈဢၼ် ၼင်ႇႁိုဝ်လႄႈ ႁဝ်းပေႃးတေပွႆႇၽႃႈဝၢင်း တီႈဢၼ်ႁဝ်းဝႅၵ်ႇၶိုၼ်ႈဝႅၵ်ႇလူင်းၼႆႉ မၼ်းပဵၼ်ၵွင်တုၵ်ႉၶလူင်ၼႆႉ ယႃႇပေၶႂ်ႈလႆႈမၼ်းထႅင်ႈ။ လူဝ်ႇႁူႉလွၵ်းလၢႆး တႃႇတေၸုၼ်ႉၽႃႈဝၢင်းလႆႈ။ ပေႃးဢမ်ႇႁူႉလွၵ်းလၢႆးမၼ်းၼႆ ၵုမ်ႇၵႃႈၸွမ်းဢူၵ်းၸွမ်းၸႂ်ယူႇၼႆၵေႃႈ တုၵ်ႉၶယူႇတိၵ်းတိၵ်း။ လွၵ်းလၢႆးတႃႇဢၼ်ႁဝ်းတေႁူႉၼၼ်ႉ တေလႆႈႁူႉၸိူင်ႉႁိုဝ်ၼႆ ပေႃးႁဝ်းၼင်ႈလူင်းၵႂႃႇယဝ်ႉ ႁဝ်းၸုၼ်ႉယဝ်ႉဢႃႈ မိူၼ်ၼင်ႇႁဝ်းဝႆႈၽြႃးတြႃးသင်ႇၶႃႇ ႁဝ်းယုၵ်ႉလုၵ်ႈၶၼ်ႇထႃႇႁႃႈပိူင် ပၼ်ၽြႃးတြႃးသင်ႇၶႃႇယဝ်ႉၼႆ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ ပေႃးၶႂ်ႈၼိုင်ၶႂ်ႈၽိုၼ်ႉမႃးၼႆၵေႃႈ ပုၵ်းၸႂ်လႆႈၵမ်းလဵဝ်ဝႃႈ ဢေႃႈ ၵဝ်လူႇပၼ်ၽြႃးယဝ်ႉလူး၊ ၵဝ်လူႇပၼ်တြႃး ၵဝ်လူႇပၼ်သင်ႇၶႃႇယဝ်ႉလူး၊ လူႇပၼ်ၽြႃးတြႃး လူႇပၼ်သင်ႇၶႃႇ ဢရိယႃႇၶဝ်ၸဝ်ႈယဝ်ႉလူးၼႆ ၵဝ်တေဢမ်ႇဢဝ်ၶိုၼ်းယဝ်ႉ။ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ဢမ်ႇၸႂ်ႈတင်းဝၼ်းၼင်ႇၵဝ်ႇ ဢမ်ႇၸႂ်ႈလူႇတႄႉၼႆ ပေႃးဝႃႈတႄႉမၼ်း လူႇ 2 ၸူဝ်ႈမူင်း ႁဝ်းသမ်ႉလူဝ်ႇၸုၼ်ႉၶိုၼ်းၵူၺ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈလူႇတင်းဝၼ်းၼေႃႈ။ ဝႆႉၸႂ်ၸိူင်ႉၼႆ ဝူၼ်ႉပဵၼ်ၸိူင်ႉၼႆ ဝူၼ်ႉၸိူင်ႉၼႆယဝ်ႉၼႆၵေႃႈ တၢၼ်ႇႁဝ်းတေၽိုၼ်ႉ တၢၼ်ႇႁဝ်းတေၽိုၼ်ႉၵေႃႈ ဢမ်ႇၽိုၼ်ႉဢဝ်ၵမ်းၼႆႉ ႁဝ်းၵေႃႈဢၢႆတူဝ်ႁဝ်းမႃး ၵွပ်ႈပိူဝ်ႈႁဝ်းလူႇတႄႉၼႃႇၼေႃႈ ဢမ်ႇၸႂ်ႈဝႃႈလဵၼ်ႈၼေႃႈ။ ႁဝ်းဢွၼ်ၵၼ်လူႇၶၼ်ႇထႃႇႁႃႈပိူင်ၼႃႇ လူႇတႄႉလူးၼႆ ဢမ်ႇၸႂ်ႈသမ်ႉ တေဝႃႈလူႇတႄႉတႄႉၵေႃႈ သမ်ႉဢမ်ႇၸႂ်ႈ။ လူႇ 2 ၸူဝ်ႈမူင်းၵူၺ်းၼင်ႇၵဝ်ႇ ပေႃးဝၢႆး 2 ၸူဝ်ႈမူင်း သမ်ႉတေလႆႈၸုၼ်ႉဢဝ်ၶိုၼ်းၵူၺ်းၼင်ႇၵဝ်ႇ ၵိုင်ႇတၢၼ်ႇလူႇယူႇၼင်ႇၵဝ်ႇ။ မၼ်းသမ်ႉဢမ်ႇႁၢႆၵႂႃႇတၢင်းလႂ် ဢမ်ႇၸုတ်ႈဢမ်ႇယွမ်းၵႂႃႇတၢင်းလႂ်လူး။ ပေႃးပဵၼ်ၼၼ်မႃး ဢေႃႈ ၵေႃႈလႆႈလူႇပၼ်ၽြႃးတြႃး ဢရိယသင်ႇၶႃႇၸဝ်ႈ ရႁၼ်းတႃႇၶဝ်ယဝ်ႉၼႆႉ ၵိုင်ႇထုၵ်ႇ ဢဝ်ၶိုၼ်း၊ ပေႃးဢဝ်ၶိုၼ်းၼႆ တေထုၵ်ႇၼီႈ၊ ပေႃးဢဝ်ၶိုၼ်းၼႆ တေပဵၼ်ၸူၼ်။ ဝူၼ်ႉၸိူင်ႉၼႆ ပေႃးၶႂ်ႈၽိုၼ်ႉၶႂ်ႈၼိုင်မႃးၵေႃႈ ဢမ်ႇသၢင်ႇထုၵ်ႇဢၼ်ၼႆႉ ၵေႃႈတေဢဝ်ၶိုၼ်းယဝ်ႉ ၵေႃႈတေလၵ်ႉဢဝ်ၶိုၼ်းယဝ်ႉဢႃႈ။ ၵဝ်လူႇဢဝ်သမ်ႉၶိုၼ်း တေလၵ်ႉဢဝ်ၶိုၼ်းၼႆႉ မၼ်းဢမ်ႇၸႂ်ႈပဵၼ်ၶွင်လူႇဢဝ်ၼႆႉ မၼ်းပဵၼ်ၶွင်လၵ်ႉပႅတ်ႈယဝ်ႉဢႃႈ။ ၶွင်ၵဝ်သမ်ႉ ပၼ်ဢပျတ်ႈၵဝ်ၶိုၼ်းဢႃႈၼႆ ဝူၼ်ႉၸႂ်ၸိူင်ႉၼႆ ဝူၼ်ႉၶုၵ်းၸႂ်လႆႈၸိူင်ႉၼႆ ၼႆႉၵေႃႈတေမီးႁႅင်းၼႆလႄႈ ယၢင်ႈသိုပ်ႇၵႂႃႇထႅင်ႈ။ လွင်ႈတူဝ် လွင်ႈၸႂ် လွင်ႈၸဵပ်းၼၼ်ႉ ပွင်ႇဝႃႈ ၶၼ်ႇထႃႇႁႃႈပိူင်ၼၼ်ႉၼႃႇ ဢၼ်ႁဝ်းဝႃႈၵၼ်ၼၼ်ႉ။ ပေႃးမၼ်းမႃးတီႈတူဝ်ၼႆႉ ႁႂ်ႈႁဝ်းႁတ်းၸုၼ်ႉတူဝ်ၵဝ်လူႇယဝ်ႉၼႆ။ ပေႃးမၼ်းမႃးတီႈၸႂ်ၼႆႉၵေႃႈ ႁႂ်ႈႁတ်းၸုၼ်ႉၸႂ် ၸႂ်ၵေႃႈၵဝ်လူႇယဝ်ႉ။ ပေႃးမၼ်းမႃးတီႈၸဵပ်းၼႆႉၵေႃႈ ႁႂ်ႈႁတ်းၸုၼ်ႉၸဵပ်း ၸဵပ်းၵေႃႈၵဝ်လူႇယဝ်ႉ။ မၼ်းဢမ်ႇမီးသင်ဢႃႈ ဢၼ်တေပဵၼ်ၶွင်ၵဝ်ၼႆႉ ယႃႇပေ မၼ်းသႅင်ႇသင်ၵၼ်ဢႃႈ။ ယႃႇပေမႃးမုင်ႈမွင်းၶႂ်ႈလႆႈယူႇယဝ်ႉဢႃႈ၊ ၵဝ်ဢမ်ႇမီးသင်တႃႇတေပၼ်ယဝ်ႉဢႃႈ၊ ၵဝ်လူႇမူတ်းယဝ်ႉဢႃႈ၊ ဝူၼ်ႉၸိူင်ႉၼႆ။ ၵဝ်ဢမ်ႇဢဝ်ၶိုၼ်းယဝ်ႉဢႃႈ၊ ပေႃးၵဝ်ဢဝ်ၶိုၼ်းၵေႃႈ ၵဝ်တေပဵၼ်ၵူၼ်းထုၵ်ႇၼီႈ၊ ၵဝ်တေပဵၼ်ၸူၼ်လူင်ဝႆႉၼင်ႇၵဝ်ႇ။ ဝူၼ်ႉၸိူင်ႉၼႆ ၼႆၵေႃႈတေမီးႁႅင်းၸႂ်သိုပ်ႇ တၢင်ႉတိုဝ်းၵမ်ၵႂႃႇတၢင်းၼႃႈ ႁတ်းႁတ်းႁၢၼ်ႁၢၼ်။ ပေႃးႁဝ်းဢမ်ႇဝူၼ်ႉလႃးလႃးၼႆ ဢဝ်တူဝ်ဢဝ်ၸႂ်ႁဝ်းဝႃႈတိၵ်းတိၵ်းၼႆၵေႃႈ ပိူဝ်ႈ မိူဝ်ႈလႂ်လႂ်ၼႆၵေႃႈ ဢဝ်တူဝ်ဢဝ်ၸႂ်ႁဝ်းဝႃႈတိၵ်းတိၵ်းၼၼ်ႉၼႃႇ။ ပေႃးပဵၼ်ၼၼ်ၼႆ ႁဝ်းသမ်ႉတေထၢင်ႇလဵၵ်ႉတြႃးပႅတ်ႈယဝ်ႉၵမ်းၼႆႉ။ တြႃးၼႆႉၵေႃႈ မၼ်းၵေႃႈၼၼ်ႉၵူၺ်းမၼ်းၵေႃႈ ၼႆႉ ၵုမ်ႇၵႃႈဝႃႈၸိူင်ႉၼၼ်တိၵ်းတိၵ်းၵူၺ်းၼႃႇ။ ၵွပ်ႈပိူဝ်ႈဢၼ်ႁဝ်းဢမ်ႇႁဵတ်းတႄႉၼႆႉ ႁဝ်းဢမ်ႇလၢတ်ႈဢဝ်လူး။ ႁဝ်းသမ်ႉဝႃႈတြႃးၼႆႉ မၼ်းဢမ်ႇၸႂ်ႈငၢႆႈငၢႆႈ ၼိပ်ႉပၢၼ်ႇဢၼ်ဝႃႈၼႆႉ။ ပေႃးပႃႇရမီႇမၼ်းဢမ်ႇတဵမ်ထူၼ်ႈၼႆ မၼ်းဢမ်ႇလႆႈလူးၼႆ။ ႁဝ်းသမ်ႉတေၵႂႃႇၼႄးပႃႇရမီႇထႅင်ႈၵမ်းၼႆႉ ဢၼ်ႁဝ်းဢမ်ႇႁဵတ်းတႄႉ ႁဝ်းဢမ်ႇဝႃႈၼၼ်ႉၼႃႇ။ ႁဝ်းသမ်ႉတေၵႂႃႇၼႄးဝႃႈပႃႇရမီႇ။ တီႈတႄႉမၼ်းလူဝ်ႇႁတ်းၼႃႇ မၼ်းလူဝ်ႇႁဵတ်းၼႃႇ မၼ်းလူဝ်ႇၵႂႃႇၼႄးပႃႇရမီႇ မၼ်းလူဝ်ႇႁတ်းတူဝ်ၽႂ်တူဝ်မၼ်း မၼ်းဢမ်ႇၸႂ်ႈၵပ်းၵၢႆႇလူၺ်ႈလွင်ႈတီႈယူႇတၼ်းသဝ်း။ ပေႃးဢမ်ႇပဵၼ်ၼၼ်ၼႆ မၼ်းတေမိူၼ်မႃၶီႈႁဝ်းဝႃႈ ၶဝ်ဝႃႈ မၼ်းၵႂႃႇတၢင်းဢွၵ်ႇၵေႃႈၶူမ်းဝႃႈ ၵႂႃႇယူႇတၢင်းတူၵ်းၵေႃႈၶူမ်းဝႃႈ ယူႇတၢင်းႁွင်ႇၵေႃႈၶူမ်းဝႃႈ ယူႇတၢင်းၸၢၼ်းၵေႃႈၶူမ်းဝႃႈ။ မၼ်းဝႃႈ တီႈၼႆႈဢမ်ႇသၢင်ႇထုၵ်ႇၼႃႇ ၶၢႆႉၵႂႃႇၶၢႆႉမႃးၼၼ်ႉၼႃႇ ၵမ်းၶၢႆႉတၢင်းဢွၵ်ႇ ၵမ်းၶၢႆႉၵႂႃႇတၢင်းတူၵ်း ၵမ်းၶၢႆႉတၢင်းႁွင်ႇ ၵမ်းပွင်ႇတၢင်းၸၢၼ်း မၼ်းဝႃႈတီႈၼႆႈဢမ်ႇၶႅမ်ႉ ဢမ်ႇၵတ်းယဵၼ်။ တီႈတႄႉမၼ်းပဵၼ်ႁဝ်း မၼ်းဢမ်ႇႁူႉၼၼ်ႉၼႃႇ တူဝ်ၸဝ်ႈၵဝ်ႇပဵၼ်ႁဝ်း ဢမ်ႇႁူႉၼၼ်ႉၼႃႇ မၼ်းသမ်ႉၵႂႃႇၼႄးဝႃႈတီႈမၼ်းဢမ်ႇၶႅမ်ႉ။ တီႈတႄႉၼႆႉ တူဝ်မၼ်းပဵၼ်ႁဝ်း ၸႂ်မၼ်းပဵၼ်ႁဝ်း မၼ်းဢမ်ႇႁူႉလူး။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇဢႃႈ ၶိုဝ်းႁဝ်းႁဵတ်းတီႈလႂ်ၵေႃႈႁဵတ်းတီႈၼၼ်ႈ ႁဵတ်းတီႈလႂ်ၵေႃႈပေႉတီႈၼၼ်ႈၵႂႃႇ။ ဢၼ်လႂ်ဢမ်ႇလႆႈၼႆႉ မၼ်းပဵၼ်ၶေႃႈလမ်ႇလွင်ႈ ဢၼ်လမ်ႇလွင်ႈမၼ်းၼႆႉ ၸွမ်းပၵ်းပိူင်တီႈဢၼ်ပိူၼ်ႈႁဵတ်းဝႆႉၼႃႇ။ မျၢတ်ႈၵေႃႈ ယႃႇပေႁဝ်းသုမ်းၼၼ်ႉ ပွၵ်ႈလႂ် 2 ၸူဝ်ႈမူင်း ဝၼ်းလႂ်သီႇပွၵ်ႈၼႆႉ ယႃႇပေႁဝ်းၵၢတ်ႈၼၼ်ႉၼႃႇ ယႃႇပေႁဝ်းၽိုၼ်ႉႁဝ်းၼိုင်ၼၼ်ႉၼႃႇ ယႃႇပေႁဝ်းၶၢႆႉယၢႆႈၼၼ်ႉၼႃႇ။ ၼၼ်ႉပွင်ႇဝႃႈ ႁဝ်းဢမ်ႇမျၢတ်ႈၵေႃႈ ႁဝ်းဢမ်ႇသုမ်းဢႃႈ ႁဝ်းလႆႈဢလၢင်းယူႇ။ ၼႆႉ ပေႃးႁဝ်းၼင်ႈလိူဝ်ပူၼ်ႉၵႂႃႇၼႆႉၵေႃႈ ပဵၼ်ၼမ်ႉမျၢတ်ႈႁဝ်းဢၼ်ၼၼ်ႉ ဝႆႉသႂ်ႇၸိူင်ႉၼႆ။ ဢၼ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ ၼင်ႇႁိုဝ်လႄႈ ၺၢၼ်ႇပိင်ႇၺႃႇႁဝ်း ပေႃးတေႁၼ် ပေႃးတေဝူၼ်ႉ ၼင်ႇႁိုဝ်ထမ်းမီး ပေႃးႁၼ်ထမ်း ၸႂ်ႁိုင်ပေႃးႁူႉၼၼ်ႉၵေႃႈ မႃးယၵ်ႉတူၺ်း တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး လွင်ႈၸဵပ်း လွင်ႈသႅပ်ႇ လွင်ႈမႆႈ လွင်ႈၵႅၼ်ႇၼၼ်ႉ မၼ်းမီးတီႈလႂ် ယူႇတီႈလႂ် သဝ်းတီႈလႂ် မၼ်းမႃးတီႈတူဝ်ႁႃႉ မႃးတီႈၸႂ်ႁႃႉ မႃးတီႈၸဵပ်းႁႃႉ ၼႆၵေႃႈ မႃးတီႈတူဝ်ၵေႃႈ ႁတ်းၸုၼ်ႉတူဝ်၊ မႃးတီႈၸႂ် ႁတ်းၸုၼ်ႉၸႂ်၊ မႃးတီႈၸဵပ်း ႁတ်းၸုၼ်ႉၸဵပ်း။ ၸင်ႇဝႃႈ ထမ်းမီး ႁႂ်ႈႁဝ်းပေႃးႁၼ်ၼၼ်ႉၼႃႇ။ ႁၼ်ဝႃႈ မၼ်းမီးတီႈတူဝ် တီႈၸႂ် တီႈၸဵပ်းဝႃႈ ထမ်းၸႂ်ၼႆႉ ႁႂ်ႈႁဝ်းပေႃးႁူႉၼႃႇ။ ႁူႉဝႃႈ မၼ်းဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း ဢမ်ႇႁူႉပိူင်ၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ၼႆႉၵေႃႈ မီးသွင်တူဝ်ၵၼ်ၼၼ်ႉၵေႃႈ ထမ်းမီးႁၼ် ႁၼ်ၸဵပ်းၵႅၼ်ႇတူင်ႉတွၼ်ႇ ၼႄးသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႇတုမ်ၸပ်းယၢႆႈ ၸိုင်ယႃႇပဵၼ်လူႉ။ ထမ်းၸႂ်ႁူႉဢၼ်ၸဵပ်းၵႅၼ်ႇတူင်ႉတွၼ်ႇ ၼႄးသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႇတုမ်ၸပ်းယၢႆႈ ၸိုင်ယႃႇပဵၼ်လူႉ ၼႆႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ်လႆႈသင် ဝူၼ်ႉလႆႈသင် ႁိုင်ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတသၽေႃးလႆႈ။